ပိူင်တႅၵ်ႈတူဝ်ယၢင်ႇမၼ်း ဢၼ်ႁဝ်းၶႃႈႁၼ်ၸႅင်ႈၼႂ်းတႃထႅင်ႈၼၼ်ႉတႄႉ ၽၢႆႇလူင်ဢၼ်ပိူၼ်ႈၶႂ်ႈႁဵတ်းၶႂ်ႈသၢင်ႈၸိူဝ်းၼၼ်ႉၵေႃႈ ႁဝ်းၶႃႈထဵင်ဢမ်ႇလႆႈသေ ပိူၼ်ႈမႃးၶိုင်ၵေႃႇသၢင်ႈယူႇယႂ်ႇယႂ်ႇၼၼ်ႉၶႃႈယဝ်ႉ။ သဵၼ်ႈသၢႆတၢင်းၵၢၼ်ပၢႆးမၢၵ်ႈမီးလူင်ပိူၼ်ႈၼၼ်ႉၵေႃႈ ပိူၼ်ႈမႃးသိုပ်ႇႁဵတ်းယူႇၼႂ်းမိူင်းႁဝ်းယႂ်ႇယႂ်ႇၵေႃႈ ႁဝ်းၶႃႈဢမ်ႇၸၢင်ႈလၢတ်ႈသင်ၸွမ်းၼၼ်ႉၶႃႈယဝ်ႉ။ ၸွမ်းၼင်ႇႁူဝ်ၶေႃႈၵႂၢမ်းဢၼ်မီးဝႆႉဝႃႈ သိုၵ်းယဵၼ်လူင်ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ဢၼ်ႁဝ်းၶႃႈလီလႆႈၵူဝ်လီသေပိူၼ်ႈၼႆၼၼ်ႉ တေသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ လိုၼ်းသုတ်း ယွၼ်းသူးႁႂ်ႈၽူႈပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ တီႈၶၢဝ်းယၢမ်းၵၢင်ၶမ်ႈၶႃႈ။ ၶမ်ႈၶၢဝ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇတၢင်းဢီႇရၢၼ်းလႄႈ တၢင်းဢမေႇရိၵၢၼ်ႇထႅင်ႈဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉ မၼ်းလႆႈဝႃႈပဵၼ်ၶၢဝ်ႇဢၼ်လိုဝ်းလင်ဝႆႉ ၼႂ်းၵမ်ႇၽႃႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉၼၼ်သေလႄႈ ၼင်ႇႁိုဝ်ၵူၼ်းမိူင်းတႆးႁဝ်း ပေႃးတေႁူႉၶိုတ်းတၼ်းငဝ်းလၢႆးၼွၵ်ႈမိူင်း ပေႃးတေဢမ်ႇတူၵ်းလိုၼ်းပိူၼ်ႈၼၼ်ႉၼႆ ၶႃႈၵေႃႈတေဢဝ်မႃး လၢႆးငၢၼ်းပၼ် ႁႂ်ႈပေႃးၶိုတ်းတၼ်းတၼ်း သင်ဝႃႈမီးၶၢဝ်းယၢမ်းတၼ်းဝၼ်းလႂ်ၼႆၵေႃႈ တေဢဝ်မႃးလဝ်ႈလၢတ်ႈပၼ် ပီႈၼွင်ႉၶဝ် လႆႈထွမ်ႇလႆႈႁူႉလႆႈငိၼ်း ၵႂႃႇၸွမ်းၵၼ်ၼႆၶႃႈၼေႃႈ။ ပေႃးဝႃႈၶႃႈႁူႉယူႇၵေႃႉလဵဝ် ၶႃႈၵေႃႈဢမ်ႇပေႃးမီးတၢင်းသိူဝ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ် ၸိူဝ်းမီးဝႃႇသၼႃႇမိူၼ်ၵၼ် ပေႃးတေလႆႈႁပ်ႉႁူႉၵႂႃႇၸွမ်းၵၼ်ၼႆ ႁႂ်ႈပေႃးၸၢင်ႈလႆႈ တိတ်းတၢမ်းၶိုတ်းတၼ်းၼၼ်ႉၼႆ ၶႃႈၵေႃႈတေဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉ ၽူႈသူင်ၵဵဝ်ႇၶဝ် ၵဵဝ်ႇၶွင်ႈလွင်ႈၶၢဝ်ႇၼွၵ်ႈမိူင်းၶႃႈ။ ဝၼ်းမိူဝ်ႈၼႆႉၵေႃႈ ၵဵဝ်ႇၶွင်ႈလွင်ႈဢီႇရၢၼ်းလႄႈဢမေႇရိၵၢၼ်ႇၼၼ်ႉၼႆႉ မိူဝ်ႈဝႃး ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ လႆႈပိုၼ်ၽၢဝ်ႇဝႆႉပဵၼ်တၢင်းၵၢၼ် ၸီႉသင်ႇႁႂ်ႈတပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇဝႆႉၼႂ်းပၢင်ႇလၢႆႇႁေႃးမုတ်ႉၼၼ်ႉ သင်ဝႃႈႁိူဝ်းဢီႇရၢၼ်း လမ်းလႂ်လႅၼ်ႈမႃး ဢၼ်မႃးဝၢင်းမၢၵ်ႇတႅၵ်ႇတႂ်ႈပၢင်ႇလၢႆႇၼၼ်ႉ ႁႂ်ႈယိုဝ်းလႆႈၵူႈလမ်းၼႆ ဢၼ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈၸီႉသင်ႇပဵၼ်တၢင်းၵၢၼ်ဝႆႉၶႃႈၼေႃႈ။ ၵႃႈၼႆႉ ပေႃးဝႃႈႁိူဝ်းဢီႇရၢၼ်းၼၼ်ႉလႅၼ်ႈမႃး ဢမ်ႇဝႃႈတေပဵၼ်ႁိူဝ်းလဵၵ်ႉႁႃႉ ႁိူဝ်းယႂ်ႇ ဢၼ်ၺွပ်းလႆႈၵေႃႈ ႁႂ်ႈၸွႆႈတီႉၺွပ်း၊ ဢၼ်ဢမ်ႇယွမ်းၵေႃႈ ႁႂ်ႈၸွႆႈယိုဝ်းသူင်ႇမိူင်းငရၢႆးၵႂႃႇႁႂ်ႈလႆႈၼႆ။ ဢၼ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ဢွၵ်ႇမႃး ၸီႉသင်ႇထိုင်တပ်ႉသိုၵ်းဢမေႇရိၵၢၼ်ႇၼေႃႈ၊ တပ်ႉႁိူဝ်းဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ဝၢႆးသေ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ လႆႈၸီႉသင်ႇ ႁႂ်ႈတိုၵ်းယိုဝ်းပႅတ်ႈ ႁိူဝ်းဢီႇရၢၼ်းၵူႈလမ်း ဢၼ်လႅၼ်ႈမႃးၼႂ်းပၢင်ႇလၢႆႇႁေႃးမုတ်ႉယဝ်ႉၼၼ်ႉၼႆႉ ၵႃႈၼႆႉ ဢၼ်ပဵၼ်ၽၢႆႇတပ်ႉသိုၵ်းဢီႇရၢၼ်းၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ တေပိၵ်ႉဢိုတ်းပႅတ်ႈ ပၢင်ႇလၢႆႇႁေႃးမုတ်ႉၼႆႉ ႁႂ်ႈပဵၼ်ဢၼ်ပိၵ်ႉဢိုတ်းပႅတ်ႈတေႃႇၸူဝ်ႈၼေႃႈ၊ ႁွင်ႉဝႃႈ ပိူၼ်ႈထႆးႁွင်ႉဝႃႈ ထႃႇဝွၼ်းၶႃႈၼေႃႈ။ ၵမ်းၼႆႉ ၵူၺ်းၵႃႈ ပဵၵ်ႉသမ်ႉဝႃႈ တၢင်းၽၢႆႇသိုၵ်းၶဝ်လၢတ်ႈဝႃႈ တေၶဝ်ႈပိၵ်ႉဢိုတ်းပႅတ်ႈ ႁႂ်ႈပိၵ်ႉဢိုတ်းပႅတ်ႈ တီႈပၢင်ႇလၢႆႇႁေႃးမုတ်ႉၼႆႉ တေႃႇၸူဝ်ႈၼႆ ၶၢဝ်းယၢဝ်းၼႆၼၼ်ႉၼႆႉ။ ၵူၺ်းၵႃႈ တၢင်းၽၢႆႇ ဢႃႇပၢတ်ႉ ဢႃႇရၵ်ႉၶျီး ဢၼ်ပဵၼ်ၽွင်းတၢင်ၼွၵ်ႈမိူင်းၶွင် ဢီႇရၢၼ်းၶဝ်သမ်ႉ ၼႂ်းၶမ်ႈၶိုၼ်းၼႆႉၵေႃႈ ဢွၵ်ႇၶၢဝ်းတၢင်းၵႂႃႇ တီႈမိူင်းပႃႇၵိတ်ႉသတၢၼ်ႇ တွၼ်ႈတႃႇတေၵႂႃႇ ဢုပ်ႇဢူဝ်းၵၼ်တင်းဢမေႇရိၵၢၼ်ႇထႅင်ႈပွၵ်ႈၼိုင်ႈ ဝၼ်းမိူဝ်ႈၽုၵ်ႈၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈ ဢၼ်ပဵၼ်ၽၢႆႇၸွမ်ၽွင်းလူင်မိူင်းပႃႇၵိတ်ႉသတၢၼ်ႇ လႆႈၽိတ်ႈမွၵ်ႇဝႆႉၶႃႈၼေႃႈ ဝႃႈႁႂ်ႈၶိုၼ်းဢုပ်ႇၵၼ်ထႅင်ႈပွၵ်ႈထီႉသွင်။ ပွၵ်ႈထီႉၼိုင်ႈၵေႃႈ ဢမ်ႇပဵၼ်ပၢင်ၼေႃႈ၊ ပွၵ်ႈထီႉသွင်မႃးၼႆႉ ၼင်ႇႁိုဝ်တေပဵၼ်ၵၢၼ်ၼၼ်ႉၵေႃႈ ဢၼ်ပဵၼ်ၽၢႆႇပႃႇၵိတ်ႉသတၢၼ်ႇၵေႃႈ သိုပ်ႇၶတ်းၸႂ်ထႅင်ႈၶႃႈၼေႃႈ။ ၵမ်းၼႆႉ ဢၼ်ပဵၼ် ဢႃႇပၢတ်ႉ ဢႃႇရၵ်ႉၶျီးၼၼ်ႉတႄႉၵေႃႈ တေၵႂႃႇထိုင်ၶမ်ႈၼႆႉၼေႃႈ၊ တေၵႂႃႇထိုင်ၶမ်ႈၼႆႉ တီႈမိူင်းပႃႇၵိတ်ႉသတၢၼ်ႇၶႃႈၼေႃႈ။ မိူဝ်ႈၽုၵ်ႈမႃးၵေႃႈ တေမီးတူဝ်တႅၼ်းမိူင်းဢမေႇရိၵၢၼ်ႇ တေၵႂႃႇၸွမ်း ႁႂ်ႈၵႂႃႇၶူပ်းထူပ်းၵၼ်တီႈမိူင်းပႃႇၵိတ်ႉသတၢၼ်ႇ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တင်းသွင်ၽၢႆႇၼႆႉ ပဵၵ်ႉသမ်ႉဝႃႈ တူၵ်းလူင်းၵိုတ်းတိုၵ်းၵၼ်ၼႆသေတႃႉၵေႃႈ တၢင်ႇၽၢႆႇၵေႃႈ တၢင်ႇတိုၵ်ႉၶဵင်ႈၶႅင်တေႃႇၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ တပ်ႉသိုၵ်းဢီႇရၢၼ်းၵေႃႈ လႆႈၸီႉသင်ႇသိုၵ်းဢီႇရၢၼ်းၼၼ်ႉ ၺွပ်းပႅတ်ႈ ႁိူဝ်းၵၢၼ်တေႃႉသူင်ႇ ႁိူဝ်းၵၢၼ်ၵႃႉၶၢႆၼႆၶႃႈၼေႃႈ၊ ၶွင်ဝႃႈ ႁိူဝ်းၽႃႇၼိတ်ႉၼႆၶႃႈၼေႃႈ၊ ပိူၼ်ႈတၢင်းထႆးၶႃႈၼေႃႈ။ ႁိူဝ်းၵၢၼ်ၵႃႉၶၢႆ ႁိူဝ်းတၢင်ႇၼမ်ႉမၼ်း ဝႃႈၸိူင်ႉၼၼ်ၼႃႇ ဢီႇရၢၼ်းၵေႃႈ ၺွပ်းၵႂႃႇသွင်လမ်း။ ဢၼ်ၼၼ်ႉတေပဵၼ်ႁိူဝ်းယႂ်ႇၶႃႈၼေႃႈ။ ယဝ်ႉၵေႃႈ ဢီႇရၢၼ်းၵေႃႈ ဢဝ်ၵႂႃႇၵဵပ်းဝႆႉယူႇတီႈၼႂ်းမိူင်းဢီႇရၢၼ်း။ ႁိူဝ်းၼၼ်ႉၵေႃႈ တေဢမ်ႇၸႂ်ႈႁိူဝ်းၶွင်ဢမေႇရိၵၢၼ်ႇၶႃႈၼေႃႈ၊ မၼ်းတေပဵၼ်ႁိူဝ်းထႅင်ႈတၢင်ႇမိူင်း၊ ၵူၺ်းၵႃႈ ပဵၼ်ႁိူဝ်းၵူၼ်းမိူင်း ဢမ်ႇၸႂ်ႈႁိူဝ်းၵူၼ်းသိုၵ်းၶႃႈၼေႃႈ။ ၵူၺ်းၵႃႈ ဢီႇရၢၼ်းၵေႃႈ ၸီႉသင်ႇၺွပ်းၵႂႃႇ။ ၼႂ်းၶၢဝ်းယၢမ်း ဢၼ်ဢီႇရၢၼ်းၶဝ်ၺွပ်းၵႂႃႇ ႁိူဝ်းသွင်လမ်းၼၼ်ႉၼႆ ဢမေႇရိၵၢၼ်ႇၵေႃႈ ၺွပ်း ႁိူဝ်းၶွင်ဢီႇရၢၼ်ႇ တီႈၼႂ်းပၢင်ႇလၢႆႇဢိၼ်းတီးယႃးၶႃႈၼေႃႈ။ တီႈၼႆႈၵေႃႈ ၺွပ်းၵႂႃႇသွင်လမ်းမိူၼ်ၵၼ်။ ၼၼ်ႉ ယွၼ်ႉၼၼ်သေလႄႈ တႄႉဝႃႈ တင်းသွင်ၽၢႆႇၼႆႉၵေႃႈ တိုၵ်ႉသိုပ်ႇၶဵင်ႈၵၼ် ၵၢၼ်သိုၵ်း ပဵၵ်ႉသမ်ႉဝႃႈ မီးၶေႃႈတူၵ်းလူင်းၵိုတ်းတိုၵ်းၵၼ် ၼႂ်းၶၢဝ်းတၢင်း 14 ဝၼ်းၼႆႉ ၵူၺ်းၵႃႈ ၼႂ်းၶၢဝ်းတၢင်း 14 ဝၼ်းၼၼ်ႉၵေႃႈ လႆႈဝႃႈပူၼ်ႉမႃးယဝ်ႉၶႃႈၼေႃႈ။ ပူၼ်ႉမႃးယဝ်ႉၵေႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၵေႃႈ လၢတ်ႈဝႃႈ တေသိုပ်ႇပၼ်ၶၢဝ်းယၢမ်း ဢီႇရၢၼ်ႇၵႂႃႇထႅင်ႈ ၵူၺ်းၵႃႈ ဢမ်ႇတမ်းဝၢင်းဝႃႈ တေထိုင်ဝၼ်းလႂ် တေႃႇထိုင်ဝၼ်းလႂ်ၼေႃႈ ဢၼ်လႆႈၵိုတ်းတိုၵ်းၵၼ်ၼႆႉ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ႁဵတ်းၸွမ်း ဢမေႇရိၵၢၼ်ႇၵေႃႈ တေၶိုၼ်းပၼ်ၶၢဝ်းယၢမ်းထႅင်ႈ။ ပေႃးဝႃႈ ဢီႇရၢၼ်ႇၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ဢမ်ႇမီးၽူႈၼမ်း ၵေႃႉထီႉမၢႆၼိုင်ႈၼႆၶႃႈၼေႃႈ ဢၼ်ၼႆႉတေပဵၼ် ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ပိုၼ်ၽၢဝ်ႇၶႃႈၼေႃႈ ဝႃႈ ဢမ်ႇႁူႉဝႃႈ တေလႆႈဢုပ်ႇၽႂ်ၵေႃႉလႂ်တႄႉတႄႉ။ မိူဝ်ႈလဵဝ်ၼႆႉ ၽူႈၼမ်းဢီႇရၢၼ်ႇၼႆႉ ပႆႇမီးၽႂ်ဢွၵ်ႇမႃး ဢၼ်ပဵၼ်တူဝ်တႅၼ်းဢီႇရၢၼ်ႇလႆႈတႄႉတႄႉၼၼ်ႉၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းမီးဝႆႉသၢမ်ၽၢႆႇၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႃလီပၢၵ်ႉၼႆႉ မၼ်းပဵၼ် ၼႃႇယၵၼေႃႈ ႁွင်ႉဝႃႈ ပရထၢၼ်ၼႃႇၶႃႈၼေႃႈ ပဵၼ်ၼႃႇယၵၼႂ်းသၽႃးၼႃႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ပဵၼ် ၸုမ်း IRGC ၶဝ် ၶဝ်ၵေႃႈလၢတ်ႈဝႃႈ ၶဝ်မီးဢႃႇၼႃႇသုင်သုတ်း။ ၵမ်းၼႆႉ မၼ်းပွင်ႇဝႃႈ ဢီႇရၢၼ်ႇၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၶဝ်ယိုတ်းဢႃႇၼႃႇပႅတ်ႈ။ မိူၼ်ၸိူင်ႉၼင်ႇ ၽၢႆႇၵၢၼ်မိူင်းၼႆႉ ဢီႇရၢၼ်ႇၼႆႉ တေဢမ်ႇပေႃးၸွမ်း တေဢမ်ႇပေႃးထွမ်ႇ။ ၵမ်းၼႆႉ ပေႃးဝႃႈ ၽၢႆႇတပ်ႉသိုၵ်း IRGC ၼႆႉ ဢမ်ႇပေႃးထွမ်ႇၽၢႆႇၵၢၼ်မိူင်းၼႆ မၼ်းတေမီးထႅင်ႈတပ်ႉသိုၵ်း ဢၼ်ပဵၼ်တပ်ႉသိုၵ်းလူင်ပွင်ၸိုင်ႈၶႃႈၼေႃႈ။ ဢၼ်ၼၼ်ႉတေပဵၼ်ၽၢႆႇၵၢၼ်မိူင်း ယူႇၽၢႆႇတႂ်ႈၵၢၼ်မိူင်း ယူႇၽၢႆႇတႂ်ႈလူင်ပွင်ၸိုင်ႈ ယူႇၽၢႆႇတႂ်ႈပႃႇတီႇၵၢၼ်မိူင်းၼႃႇၶႃႈၼေႃႈ။ ၽၢႆႇၼၼ်ႉတႄႉၵေႃႈ လႅပ်ႈပႆၼိူဝ်သဵၼ်ႈတၢင်း ဢၼ်တီႈတေၶႂ်ႈဢုပ်ႇဢူဝ်း တေႃႇဢမေႇရိၵၢၼ်ႇ။ မိူၼ်ၸိူင်ႉၼင်ႇ ဢၼ်ပဵၼ် IRGC သမ်ႉ တိုၵ်ႉသိုပ်ႇၶႂ်ႈတေႃႇသူႈယူႇၼႆ ပွင်ႇဝႃႈ မိူဝ်ႈလဵဝ်ၼႆႉ မၼ်းမီးၵႂႃႇသၢမ်ၵိူင်း။ ၵိူင်းၼိုင်ႈၼႆႉ ၽၢႆႇသိုၵ်းၶွင် IRGC ဢၼ်ၼၼ်ႉၵေႃႈ တေၵႂႃႇၼႅဝ်းတၢင်းၶွင် ဢႃႇယႃႇတူဝ်ႇလႃႇ ၶမႃႇၼီႇဢီး ၵေႃႉလႆႈတၢႆၵႂႃႇၼေႃႈ။ မိူဝ်ႈလဵဝ်ၼႆႉၵေႃႈ တေမီး မူႇၸတပႃႇ ၶမႃႇၼီႇဢီးၼႆႉ ဢၼ်ၼၼ်ႉၵေႃႈ တေပဵၼ်လုၵ်ႈၸၢႆးၵေႃႉထီႉသွင်ၶွင် ဢႃႇယႃႇတူဝ်ႇလႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၵေႃႈ ပႆႇၼႄႁၢင်ႈၼႄၽၢင်မၼ်းသေပွၵ်ႈၼေႃႈ။ တင်ႈတႄႇပေႃႈမၼ်းလႆႈတၢႆၵႂႃႇ လုၵ်ႈလၢင်းၼၢင်းမေးမၼ်းလႆႈတၢႆၵႂႃႇ ၼႂ်းႁိူၼ်းဢၼ်ဢႃႇယႃႇတူဝ်ႇလႃႇယူႇၼၼ်ႉၶႃႈၼေႃႈ။ ယဝ်ႉၵေႃႈ မူႇၸတပႃႇၵေႃႈ လႆႈယူႇဝႆႉတီႈၼၼ်ႈ ယဝ်ႉၵေႃႈ လႆႈမီးလွင်ႈမၢတ်ႇၸဵပ်းၵႂႃႇၸွမ်းၼႆ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပႆႇမီးၽႂ်ႁၢမ်ႈႁၼ်ၼႃႈမၼ်းသေပွၵ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းၽၢႆႇတၢင်းၽူႈလူင်ႉလႅၼ်ႇ တႃႇတေတႅင်ႇတင်ႈၽၢႆႇၵၢၼ်မိူင်းၶွင်ဢီႇရၢၼ်ႇၶဝ်တႄႉၵေႃႈ တႅင်ႇတင်ႈၶိုၼ်ႈမႃး ဢၼ်ပဵၼ် မူႇၸပႃႇ ၶမႃႇၼီႇဢီးၼၼ်ႉၶႃႈၼေႃႈ။ တႅင်ႇတင်ႈမၼ်းၶိုၼ်ႈမႃး ၵူၺ်းၵႃႈဝႃႈ ပႆႇမီးၽႂ်ႁၼ်တူဝ်တႄႉမၼ်းၼၼ်ႉၶႃႈၼေႃႈ။ တင်ႈတႄႇလႆႈတႅင်ႇတင်ႈမႃးသေလႄႈ တင်ႈတႄႇပေႃႈမၼ်းတၢႆၵႂႃႇၼႆႉ ပႆႇမီးၽႂ်ယၢမ်ႈႁၼ်တူဝ်တႄႉမၼ်းသေပွၵ်ႈ။ ဢၼ်ဝႃႈႁဵတ်းလိၵ်ႈဢွၵ်ႇမႃး ၸိူင်ႉၼႆၵေႃႈ မၼ်းပဵၼ်တူဝ်မၼ်းႁဵတ်းတႄႉတႄႉႁႃႉ ၼၼ်ႉၵေႃႈ ပဵၼ်ပိူၼ်ႈႁဵတ်းဢၼ်ၼႆႉ ဢမ်ႇႁူႉလႆႈၼၼ်ႉၶႃႈၼေႃႈ။ ၵူၺ်းၵႃႈ ၽၢႆႇတၢင်းဢမေႇရိၵၢၼ်ႇၶဝ်တႄႉၵေႃႈ လၢတ်ႈဝႃႈ မူႇၸပႃႇ ၶမႃႇၼီႇဢီးၼႆႉတႄႉၵေႃႈ မၼ်းလႆႈမၢတ်ႇၸဵပ်းႁၢဝ်ႈႁႅင်း ၼႃႈတႃမၼ်းၵေႃႈ ယွၵ်ႇယွႆႈၵွႆၵႂႃႇယဝ်ႉ ၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ပဵၼ်ၽၢႆႇတၢင်းဢမေႇရိၵၢၼ်ႇၶဝ်ပိုၼ်ၽၢဝ်ႇ။ ၵူၺ်းၵႃႈ တၢင်းၽၢႆႇဢီႇရၢၼ်ႇၶဝ်တႄႉၵေႃႈ လၢတ်ႈဝႃႈ မူႇၸပႃႇ ၶမႃႇၼီႇဢီးၼႆႉ တိုၵ်ႉယူႇလီၵိၼ်ဝၢၼ်ယူႇ ၼႆၼၼ်ႉၼေႃႈ။ ၵူၺ်းၵႃႈဝႃႈ ဢမ်ႇႁၼ်ဢွၵ်ႇၼႃႈဢွၵ်ႇတႃမႃးသေပွၵ်ႈၼေႃႈ။ ၼၼ်ႉၵေႃႈ ၵူဝ်ဢိတ်ႇသရေးၶဝ် ၵဵပ်းပႅတ်ႈႁႃႉ ၼၼ်ႉၵေႃႈ ၵူဝ်ဢမေႇရိၵၢၼ်ႇၶဝ်ၵဵပ်းပႅတ်ႈႁႃႉၼႆ ဢမ်ႇႁူႉၶႃႈၼေႃႈ။ ၵေႃႈ တေႃႇထိုင်မိူဝ်ႈၼႆႉၵေႃႈ ပႆႇမီးၽႂ်ယၢမ်ႈႁၼ်ၼႃႈ မူႇၸပႃႇ ၶမႃႇၼီႇဢီး ဢၼ်ပဵၼ်လုၵ်ႈၸၢႆးၶွင်ဢႃႇယႃႇတူဝ်ႇလႃႇ သေၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတေလႆႈတိတ်းတၢမ်းၶႃႈ။ ၵမ်းၼႆႉ ထႅင်ႈၵိုင်ႇၼိုင်ႈ ပဵၼ်ၽၢႆႇၶွင်လူင်ပွင်ၸိုင်ႈၼေႃႈ။ ဢၼ်ၼၼ်ႉၵေႃႈ ၽၢႆႇလူင်ပွင်ၸိုင်ႈတႄႉၵေႃႈ ၶႂ်ႈဢုပ်ႇၼႃႇ ၶႂ်ႈဢုပ်ႇၽၢႆႇတၢင်းဢမေႇရိၵၢၼ်ႇၶဝ်ယူႇ။ ၵူၺ်းၵႃႈ လၢႆးလၢတ်ႈတႄႉၵေႃႈ ၶႅင်ယူႇၼၼ်ႉၶႃႈၼေႃႈ။ ၵူၺ်းၵႃႈ လၢႆးႁဵတ်းတႄႉၵေႃႈ ၶႂ်ႈဢုပ်ႇယဝ်ႉၼႃႇ ႁႃတၢင်းလူင်းယဝ်ႉၼၼ်ႉၶႃႈၼေႃႈ။ ၵေႃႈလႆႈ တူဝ်ႇၼႄႇ ထရမ်ႉၵေႃႈလၢတ်ႈဝႃႈ ပေႃးဝႃႈ ဢီႇရၢၼ်ႇၼႆႉ မီးတူဝ်တႅၼ်းတႄႉတႄႉၵေႃႈ ႁႂ်ႈမႃးဢုပ်ႇၵၼ်။ ပေႃးဝႃႈ ဢီႇရၢၼ်ႇၼႆႉ ဢမ်ႇမီးတူဝ်တႅၼ်းတႄႉတႄႉၵေႃႈ ႁႂ်ႈယွမ်း။ ပေႃးဢမ်ႇယွမ်းၵေႃႈ ဢမေႇရိၵၢၼ်ႇၼႆႉ တေၶဝ်ႈတိုၵ်းထႅင်ႈ ပွၵ်ႈၵမ်းသွင်ၼႆၼႃႇၶႃႈၼေႃႈ။ ပေႃးဝႃႈ တိုၵ်းပွၵ်ႈၵမ်းၼႆႉၵေႃႈ တေပဵၼ်ပၢင်တိုၵ်း ဢၼ်ႁၢဝ်ႈႁႅင်းဝႆႉတႄႉတႄႉ ယဝ်ႉၵေႃႈ တေၶိုၼ်းႁဵတ်းႁႂ်ႈဢီႇရၢၼ်ႇၼႆႉ ထွႆလင်ၵႂႃႇထႅင်ႈ 100 ပီပူၼ်ႉမႃးၼႆၶႃႈၼေႃႈ။ ၼႂ်းၶဝ်ဝႃႈ ယုၵ်ႉႁိၼ်ၼႆၶႃႈၼေႃႈ မၼ်းၸင်ႇၵႃႈပၢၼ် မၢၵ်ႇႁိၼ်တီႈမၼ်းဢမ်ႇတူင်ႉၼိုင်လႆႈၼႃႇ တေႁဵတ်းႁႂ်ႈမၼ်းပဵၼ်ၸိူင်ႉၼၼ် တွၼ်ႈတႃႇမိူင်းဢီႇရၢၼ်ႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉ လႆႈဝႃႈပဵၼ်ဢၼ်ထူပ်းတၢင်းယၢပ်ႇတႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ ငိုၼ်းဢၼ်ၶဝ်ၵႃႉၶၢႆသူင်ႇဢွၵ်ႇၸိူဝ်းၼႆႉ မၼ်းဢမ်ႇၸၢင်ႈသူင်ႇ။ ၵမ်းၼႆႉ ဢမေႇရိၵႃႇၼႆႉ မၼ်းၸႂ်ႉၽႅၼ်ၵၢၼ် ပေႃးတေၵႂႃႇယိုဝ်းသႂ်ႇၼႂ်းမိူင်းဢီႇရၢၼ်ႇၼႆႉ ဢမေႇရိၵႃႇၼႆႉ တေလႆႈႁႅင်းသိုၵ်းၶဝ်ႈ ယဝ်ႉၵေႃႈ တေၸၢင်ႈလႆႈထုၵ်ႇၸုမ်း IRGC ၶွင်ဢီႇရၢၼ်ႇၶဝ် ယိုဝ်းသႂ်ႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ၸင်ႇလႆႈဝၢင်းၽႅၼ်ၶဝ်ႈမႃးၼႂ်းၵုၼ်ဢေးသျႃးၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ႁိူဝ်းဢီႇရၢၼ်ႇၼႆႉ ၵႂႃႇၵႃႉၶၢႆတေႃႇမိူင်းလႂ်သေဢမ်ႇဝႃႈ ပေႃးဝႃႈလတ်းၽၢၼ်ႇပၢင်ႇလၢႆႇၼႆ ဢမေႇရိၵၢၼ်ႇတေၸွမ်းလိုပ်ႈလမ်းၵူႈတီႈၼႆ ပွင်ႇဝႃႈ ဢီႇရၢၼ်ႇၼႆႉ မၼ်းၼမ်ႁၢင်ႇၵႆၵၼ်တင်းမိူင်းဢီႇရၢၼ်ႇၼႆႉ မွၵ်ႈ 3000 လၵ်းၶႃႈၼေႃႈ တီႈဢမေႇရိၵၢၼ်ႇမႃးမၢင်ႇယူႇၼႂ်းၶၢဝ်းယၢမ်းလဵဝ်။ ၵမ်းၼႆႉ ဢီႇရၢၼ်ႇၼႆႉ ဢမ်ႇၸၢင်ႈမႃးတိုၵ်း ဢီႇရၢၼ်ႇၼႆႉ ဢမ်ႇၸၢင်ႈဢဝ်ႁႅင်းသိုၵ်းမႃးတိုၵ်းဢမေႇရိၵၢၼ်ႇၼေႃႈ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ယူႇၼႂ်းပၢင်ႇလၢႆႇ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းတေယူႇၼႂ်းပၢင်ႇလၢႆႇႁေႃးမုတ်ႉၼႆႉၵေႃႈ လွမ်ႉႁွပ်ႈဝႆႉဢီႇရၢၼ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇတီႈပၢင်ႇလၢႆႇဢူဝ်ႇမၢၼ်ႇၵေႃႈ တပ်ႉသိုၵ်း တပ်ႉႁိူဝ်းၼၼ်ႉၶႃႈၼေႃႈ တပ်ႉႁိူဝ်းဢမေႇရိၵၢၼ်ႇၵေႃႈယူႇဝႆႉ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ၼႂ်းပၢင်ႇလၢႆႇဢိၼ်းတီးယႃးၼေႃႈ ၶဝ်ဝႃႈ မႁႃႇသမုတ်ႉဢိၼ်းတီးယႃးၼၼ်ႉၶႃႈၼေႃႈ တီႈၼႆႈၵေႃႈ သိုၵ်းဢမေႇရိၵၢၼ်ႇၼႆႉ ပၵ်းတပ်ႉႁိူဝ်းဝႆႉတင်းၼမ်။ ၵမ်းၼႆႉ ဢၼ်လႂ်ပဵၼ်ႁိူဝ်းဢီႇရၢၼ်ႇ တီႈတေၵႃႉၶၢႆၵႂႃႇၸူးမိူင်းလႂ်ၵေႃႈယဝ်ႉ ဝႃႈတေၵႃႉၶၢႆၸူးၶႄႇၵေႃႈယဝ်ႉ ၵႃႉၶၢႆၸူးၽႂ်ၵေႃႈယဝ်ႉ ဢမေႇရိၵၢၼ်ႇတေၸွမ်းၺွပ်းတီႈၼႆႈၼႆႉ ၼႆႉပွင်ႇဝႃႈ ႁိူဝ်းဢီႇရၢၼ်ႇၼၼ်ႉ ဢမ်ႇၸၢင်ႈလႅၼ်ႈဢွၵ်ႇ တွၼ်ႈတႃႇတေၵႃႉၶၢႆ တေႃႇႁႂ်ႈမၼ်း မီးတၢင်ႇမိူင်း ၶဝ်ႈမႃးၸွႆႈ ၶဝ်ႈမႃးၸွႆႈၼႆႉ မၢႆထိုင်ဝႃႈ ၶဝ်ႈမႃးၸွႆႈသိုဝ်ႉၸွႆႈၶၢႆၼၼ်ႉၶႃႈၼေႃႈ။ တေႃႇႁႂ်ႈမီးတၢင်ႇမိူင်း ၸွႆႈသိုဝ်ႉၸွႆႈၶၢႆသေတႃႉၼႆႉ ပေႃးဝႃႈႁိူဝ်းလမ်းၼႆႉ ႁိူဝ်း ပေႃးဝႃႈမၼ်းၵဵဝ်ႇၶွင်ႈၸွမ်းဢီႇရၢၼ်ႇၼၼ်ႉၼႆႉ တေၵႂႃႇၵိုတ်းတီႈလႂ် တေၵႂႃႇၵိုတ်းတီႈတႃႈလႂ်ၼႆ ပေႃးဝႃႈဢမေႇရိၵၢၼ်ႇႁူႉ ဢမေႇရိၵၢၼ်ႇၼႆႉၵေႃႈ တေၸႂ်ႉႁေႇလီႇၶွပ်ႉတႃႇၼႆႉ လိုပ်ႈလမ်း။ ၵမ်းၼႆႉ ႁိူဝ်းၸိူဝ်းၼႆႉ မၼ်းဢမ်ႇၸႂ်ႈႁိူဝ်းတီႈတေမီးၶိူင်ႈလၢၵ်ႈၼၢၵ်ႈၶႃႈၼေႃႈ၊ မၼ်းပဵၼ်ႁိူဝ်းတၢင်ႇၶူဝ်းၶွင်။ မိူၼ်ၸိူင်ႉၼင်ႇ ဢဝ်ဢီႇရၢၼ်ႇၼႆႉ မၼ်းတေၶၢႆၼမ်ႉမၼ်းပဵၼ်သုၼ်ႇယႂ်ႇၶႃႈၼေႃႈ။ ပေႃးဝႃႈၼမ်ႉမၼ်းထၢင်ႇသဵင်ႈၸိူဝ်းၼႆႉ ဢမေႇရိၵၢၼ်ႇၼႆႉၵေႃႈ တေၸွမ်းလိုပ်ႈလမ်းတီႈၼႆႈ။ ယွၼ်ႉဝႃႈၸင်ႇဝႃႈ ဢီႇရၢၼ်ႇၼႆႉ မိူဝ်ႈလဵဝ်ၼႆႉ တိုၵ်းၵူႈၽၢႆႇၶႃႈၼေႃႈ။ ပေႃးဝႃႈမၼ်း ပဵၵ်ႉသမ်ႉဝႃႈ ဢမေႇရိၵၢၼ်ႇၼႆႉ ဢမ်ႇဢဝ်ႁႅင်းသိုၵ်း ၶဝ်ႈၼႂ်းမိူင်းဢီႇရၢၼ်ႇၼႆသေတႃႉၵေႃႈ ၵူၺ်းၵႃႈ တွၼ်ႈတႃႇဢီႇရၢၼ်ႇ တေၵႃႉၶၢႆတေႃႇၸူးတၢင်ႇမိူင်း လႄႈ တွၼ်ႈတႃႇတၢင်ႇမိူင်း တေၵႃႉၶၢႆၶဝ်ႈၼႂ်းမိူင်းဢီႇရၢၼ်ႇၼၼ်ႉ ဢမေႇရိၵၢၼ်ႇၼႆႉ ဢမ်ႇပွႆႇ။ ၵမ်းၼႆႉ ဢၼ်ပဵၼ်မိူင်းဢူၺ်းလီၶွင်ဢမေႇရိၵၢၼ်ႇ ၵူႈမိူင်းမိူင်းၼၼ်ႉ ဢမေႇရိၵၢၼ်ႇလၢတ်ႈဝႆႉဝႃႈ ယူးရူပ်ႉၵေႃႈ တေဢမ်ႇလႆႈသိုဝ်ႉၶူဝ်းၶွင်ၶွင်ဢီႇရၢၼ်ႇ၊ ယဝ်ႉၵေႃႈ တေဢမ်ႇလႆႈၶၢႆပၼ်ဢီႇရၢၼ်ႇ။ ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ တေဢမ်ႇလႆႈသိုဝ်ႉၶူဝ်းၶွင်ဢီႇရၢၼ်ႇ၊ ယဝ်ႉၵေႃႈ တေဢမ်ႇလႆႈၵႃႉၶၢႆပၼ်ဢီႇရၢၼ်ႇ။ ၼႆႉပွင်ႇဝႃႈ ငိုၼ်းတႃႇတေမႃးလေႃႇလဵင်ႉ တပ်ႉသိုၵ်းဢီႇရၢၼ်ႇၼၼ်ႉ မၼ်းၵေႃႈဢမ်ႇပဵင်းပေႃးယဝ်ႉ။ ယဝ်ႉၵေႃႈ ငိုၼ်းတႃႇတေမႃးႁဵတ်းၶိူင်ႈလၢၵ်ႈၼၢၵ်ႈ တႃႇတေတေႃႇသူႈၼၼ်ႉၵေႃႈ ဢမ်ႇပဵင်းပေႃးၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇၶႄႇၵေႃႈ ဢမေႇရိၵၢၼ်ႇလွၵ်ႇဝႆႉဝႃႈ ပေႃးဝႃႈၶႄႇၼႆႉ သိုပ်ႇၵႃႉၶၢႆၶိူင်ႈလၢၵ်ႈၼၢၵ်ႈပၼ်ဢီႇရၢၼ်ႇ ဢမေႇရိၵၢၼ်ႇၼႆႉၵေႃႈ တေၶိုၼ်ႈၶွၼ်ႇမိူင်းၶႄႇ ၼႂ်းၵၢၼ်ၵႃႉၶၢႆၼႆႉၼေႃႈ။ မိူဝ်ႈလဵဝ်ၼႆႉ ၶႄႇၼႆႉၵေႃႈ ဢမ်ႇႁတ်းၸွႆႈဢီႇရၢၼ်ႇတႄႉတႄႉၼၼ်ႉၶႃႈၼေႃႈ။ တေဢဝ်ႁႅင်းသိုၵ်းၸွႆႈၵေႃႈ ဢမ်ႇၵိုင်ႇတၢၼ်ႇ။ ပေႃးတေဢဝ်ႁႅင်းသိုၵ်းၸွႆႈၼႆ မိူၼ်ၸိူင်ႉၼင်ႇၶႄႇၼႆႉ မၼ်းႁဵတ်းၵေႃႉတၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ်ၸိူဝ်းၼႆႉၵေႃႈ ၶႄႇၼႆႉၵေႃႈ မီးလွင်ႈၵႃႉၶၢႆတေႃႇၵၼ်။ ၵမ်းၼႆႉ တင်း UAE လႄႈတင်းဢီႇရၢၼ်ႇၶဝ်ၼႆႉ ၶဝ်ဢမ်ႇမႅၼ်ႈၵၼ်ယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ ၶဝ်ဢမ်ႇမႅၼ်ႈၵၼ်။ ၵမ်းၼႆႉ သႃႇဢူႇၶဝ် UAE ၶဝ်ၸိူဝ်းၼႆႉ ပဵၼ်ဢူၺ်းလီၶွင်ဢမေႇရိၵၢၼ်ႇ။ ပွင်ႇဝႃႈ ပေႃးဝႃႈၶႄႇၼႆႉၸွႆႈ သိုပ်ႇၸွႆႈဢီႇရၢၼ်ႇၵေႃႈ ပွင်ႇဝႃႈ တင်းသႃႇဢူႇၶဝ် UAE ၶဝ် ၵႃႇတႃႇၶဝ် ၵျေႃႇတႅၼ်ႇၶဝ် လၢႆလၢႆမိူင်းၶဝ်ၼေႃႈ ဢၼ်ပဵၼ်ဢူၺ်းလီၶွင်သႃႇဢူႇၶဝ် UAE ၶဝ်ၸိူဝ်းၼၼ်ႉၵေႃႈ သမ်ႉတေမီးပၼ်ႁႃ လွင်ႈတုမ်ႉတိူဝ်ႉတေႃႇၶႄႇ။ ယွၼ်ႉၼၼ်လႄႈ မိူဝ်ႈလဵဝ်ၼႆႉ ၶႄႇၼႆႉၵေႃႈ ပဵၵ်ႉသမ်ႉဝႃႈ တူဝ်မၼ်းလႆႈၶဝ်ႈမႃးယုင်ႈၼႂ်းပၢင်တိုၵ်းၼႆသေတႃႉၵေႃႈ ဢိုၼ်ဢမ်ႇလႆႈ ၶၢႆႉဢမ်ႇဢွၵ်ႇၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ တေၸွႆႈဢူၺ်းလီၵေႃႈ ဢမ်ႇၸၢင်ႈၸွႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉ ရတ်ႉသျႃးၵေႃႈ ဢမ်ႇၸၢင်ႈၸွႆႈဢီႇရၢၼ်ႇ။ ယွၼ်ႉပိူဝ်ႈသင်လႃႇၼႆ မိူၼ်ၸိူင်ႉၼင်ႇ ယူးရူပ်ႉၶဝ်သမ်ႉ ၸွႆႈထႅမ်ယူႇၶရဵၼ်း၊ ယူႇၶရဵၼ်းသမ်ႉ သိုပ်ႇၶဝ်ႈပၢင်တိုၵ်းတေႃႇရတ်ႉသျႃး။ ၵမ်းၼႆႉ ပေႃးဝႃႈ ဢၼ်ပဵၼ်ဢူၺ်းလီ မိူၼ်ၸိူင်ႉရတ်ႉသျႃးၼႆႉ တေမႃးၸွႆႈၵေႃႈ ဢမ်ႇၸၢင်ႈၸွႆႈ၊ မိူၼ်ၸိူင်ႉၼင်ႇ ဢူၺ်းလီၶွင်ရတ်ႉသျႃး တေမႃးၸွႆႈတႅၼ်းၼႆၵေႃႈ မိူင်းၸိူဝ်းၼႆႉသမ်ႉ ပဵၼ်မိူင်းၵွတ်ႇၽၢၼ်လၢႆလၢႆတီႈၶႃႈၼေႃႈ၊ တီႈပဵၼ်မိူင်းၵွတ်ႇၽၢၼ်လၢႆလၢႆ တီႈႁဵတ်းၵေႃႉရတ်ႉသျႃးၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပႄႇလႃႇရုတ်ႉၶဝ်ၼႆႉ ၸိူဝ်းၼႆႉၵေႃႈ ဢမ်ႇမီးသင်တႃႇတေမႃးၵႃႉၶၢႆတေႃႇဢီႇရၢၼ်ႇလႆႈတႄႉတႄႉ။ မိူၼ်ၸိူင်ႉၼင်ႇ ၶိဝ်းပႃးၶဝ်ၸိူဝ်းၼႆႉၵေႃႈ ဢမ်ႇၸၢင်ႈမႃးၸွႆႈသင်ဢီႇရၢၼ်ႇ။ မိူၼ်ၸိူင်ႉၼင်ႇ ဝေႇၼေႇၸူၺ်ႇလႃး သမ်ႉထုၵ်ႇဢမေႇရိၵၢၼ်ႇယိုတ်းဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ။ ဢၼ်ၼႆႉပွင်ႇဝႃႈ တိၼ်မိုဝ်းၶွင်ဢီႇရၢၼ်ႇၼၼ်ႉ မိူဝ်ႈလဵဝ်ၼႆႉ ပဵၼ်တိၼ်မိုဝ်းဢၼ်တုၵ်ႉၶိတႃႉၵႂႃႇပႅတ်ႈ။ ႁဵတ်းသင်ဝႃႈၼၼ် ႁဵတ်းသင်လႄႈဝႃႈၼၼ်လႃႇၼႆ မိူၼ်ၸိူင်ႉၼင်ႇ ႁူႇတီႇ ပေႃးဝႃႈ ႁူႇတီႇၼႆႉ တေၸွႆႈဢီႇရၢၼ်ႇၵေႃႈ တေၺႃးသႃႇဢူႇၶဝ် UAE ၶဝ် ႁူမ်ႈပႃးတင်းဢမေႇရိၵၢၼ်ႇၶဝ် ပႃးတင်းဢိတ်ႇသရေးၶဝ် တေယိုဝ်းသႂ်ႇ ဢၼ်ပဵၼ်ႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမႅၼ်ႇ။ ဢၼ်ၼႆႉ ႁူႇတီႇၵေႃႈ ဢမ်ႇၸၢင်ႈမႃးတူင်ႉၼိုင်သင် တၢင်းၵၢၼ်သိုၵ်းတႄႉတႄႉ။ ၵမ်းၼႆႉ ဢီႇရၢၼ်ႇၼႆႉ ယွၼ်းႁႂ်ႈႁိတ်ႉပူႇလေႃးၸွႆႈ။ ၵမ်းၼႆႉ ႁိတ်ႉပူႇလေႃးၼႆႉ ၶဝ်ႈမႃးၸွႆႈၵမ်းဢွၼ်ႇၼေႃႈ၊ ႁိတ်ႉပူႇလေႃးၼႆႉ ၶဝ်ႈမႃးၸွႆႈ။ ပေႃးႁိတ်ႉပူႇလေႃး ၶဝ်ႈမႃးၸွႆႈပုပ်ႉၼႆ ဢိတ်ႇသရေးၼႆႉ ဢဝ်ၶိူင်ႈမိၼ်ၼႆႉ မိၼ်ၼႂ်းမိူင်းလေႇပႃႇၼွၼ်ႇ တဵမ်တီႈ ယဝ်ႉၵေႃႈ မၢင်ႇသႂ်ႇႁိတ်ႉပူႇလေႃး။ ဢၼ်ၼႆႉၵေႃႈ ၵမ်းလိုၼ်းသုတ်းမႃးၼႆႉ ႁိတ်ႉပူႇလေႃးၼႆႉၵေႃႈ ဢမ်ႇမီးဢဵၼ်ႁႅင်းပဵင်းပေႃး တႃႇတေမႃးမၢင်ႇဢိတ်ႇသရေးလႆႈတႄႉတႄႉ။ ၵမ်းၼႆႉ ဢၼ်ပဵၼ်ဢမေႇရိၵၢၼ်ႇၵေႃႈ တဵၵ်းႁႂ်ႈႁိတ်ႉပူႇလေႃးလႄႈ ဢိတ်ႇသရေးၼႆႉ ဢုပ်ႇၵၼ်ၼေႃႈ၊ ၶဝ်ၵေႃႈ တူၵ်းလူင်းၵိုတ်းတိုၵ်းၵၼ်ၵႂႃႇ ၼႂ်းၶၢဝ်းတၢင်း 10 ဝၼ်း။ ၵမ်းၼႆႉ ၼႂ်းၶၢဝ်းတၢင်း 10 ဝၼ်းၼႆႉ ဢမ်ႇၸႂ်ႈဝႃႈ ဢိတ်ႇသရေးၼႆႉ ထွႆတပ်ႉသိုၵ်းဢွၵ်ႇမႃးၶႃႈၼႃႈ။ ဢၼ်တီႈဢိတ်ႇသရေးယိုတ်းလႆႈ ပိုၼ်ႉတီႈႁိတ်ႉပူႇလေႃးၶဝ် ဢၼ်ယူႇဝႆႉၼႂ်းမိူင်းလေႇပႃႇၼွၼ်ႇၼၼ်ႉၵေႃႈ တိုၵ်ႉယူႇဝႆႉမိူၼ်ၵဝ်ႇ။ ၵူၺ်းၵႃႈ ၵိုတ်းတိုၵ်းၵၼ်ၵႂႃႇ မွၵ်ႈၵႃႈၼၼ်ႉၵူၺ်း။ ယွၼ်ႉၼၼ်လႄႈ မိူဝ်ႈလဵဝ်ၼႆႉ ႁႃးမၢတ်ႉၵေႃႈ ဢမ်ႇၸၢင်ႈၸွႆႈဢီႇရၢၼ်း၊ ႁိတ်ႉပူႇလႃႉၵေႃႈ လႆႈမီးၶေႃႈတူၵ်းလူင်းၵိုတ်းတိုၵ်းၵၼ်တင်းဢိတ်ႇသရေး၊ ႁႃးမၢတ်ႉၵေႃႈ မီးၶေႃႈတူၵ်းလူင်းၵိုတ်းတိုၵ်းတင်းဢိတ်ႇသရေး။ ၵမ်းၼႆႉ ႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမဵၼ်ႇၵေႃႈ ဢမ်ႇၸၢင်ႈၶဝ်ႈမႃးၸွႆႈၼႆ။ ၵူႈၽၢႆႇၽၢႆႇၼႆႉ ဢဝ်ပဵၼ်ၵူၼ်းတုၵ်ႉၶိတႃႉၵႂႃႇပႅတ်ႈ မိူၼ်ၸိူင်ႉဝႃႈ မၼ်းဢမ်ႇၸၢင်ႈၸွႆႈၼၼ်ႉၶႃႈၼေႃႈ။ တေၵႂႃႇၸွႆႈဢီႇရၢၼ်းၼႆႉ ၶဝ်ၸိူဝ်းၼၼ်ႉၵေႃႈ တေၺႃးၵိၼ်ၸွမ်းလႆႈလီ။ ပေႃးဝႃႈၸုမ်းလႂ်မူတ်း ပေႃးဝႃႈၸုမ်းလႂ် ယုၵ်ႉႁူဝ်ၶိုၼ်ႈမႃး တႃႇတေၶဝ်ႈတိုၵ်း ဢိတ်ႇသရေးၼႆႉ ဢိတ်ႇသရေးၼႆႉၵေႃႈ မၢင်ႉဝႆႉတဵမ်တီႈၼႃႇ။ ၶဝ်ၸိူဝ်းၼႆႉၵေႃႈ လႆႈၶိုၼ်းယွမ်းၵၢၼ်ႉၵႂႃႇ ၵေႃႉလႂ်ၵေႃႉၼၼ်ႉ ၸုမ်းလႂ်ၸုမ်းၼၼ်ႉ ႁႂ်ႈၼႆ။ တႄႇဝႃႈ မိူဝ်ႈလဵဝ်ၼႆႉ တူဝ်တႅၼ်းၶွင်ဢီႇရၢၼ်းၼၼ်ႉ ဢမ်ႇမီးၽႂ်တီႈတေမႃးၸွႆႈမၼ်းလႆႈ။ ၵမ်းၼႆႉ မီးၵေႃႈ မီးၶႄႇ၊ ၶႄႇၼႆႉ သမ်ႉဝႃႈႁိုဝ်လႃႇၼႆ ၶႄႇၼႆႉ သမ်ႉလၢတ်ႈဝႃႈ ႁႂ်ႈဢီႇရၢၼ်းပိၵ်ႉ ႁႂ်ႈဢီႇရၢၼ်းၼႆႉ ပိုတ်ႇပၢင်လၢႆႁေႃးမုတ်ႉ လႄႈတင်းဢမေႇရိၵၢၼ်ႇ။ ၵမ်းၼႆႉ ဢီႇရၢၼ်းၼႆႉ လႆႈယွမ်းပိုတ်ႇယဝ်ႉ ပိုတ်ႇၵမ်းဢွၼ်ႇၼႆႉၼႃႇၶႃႈၼေႃႈ ပိုတ်ႇဝၼ်းလဵဝ်ၵူၺ်း။ ပေႃးဝႃႈ ဢီႇရၢၼ်းၼႆႉ ပိုတ်ႇပုပ်ႉ ဢီႇရၢၼ်းလၢတ်ႈဝႃႈ တေပိုတ်ႇပၼ်ႁႂ်ႈပၢင်လၢႆႁေႃးမုတ်ႉၼႆႉ လႅၼ်ႈလႆႈပၵ်းၵဝ်ႇပိူင်ၵဝ်ႇ လူၺ်ႈဢမ်ႇမီးၵႃႈၸႂ်ႉၸၢႆႇ။ ၵမ်းၼႆႉ ဢမေႇရိၵၢၼ်ႇသမ်ႉ ဢၼ်ထၢပ်ႈၼွၵ်ႈၼႆႉ ဢမေႇရိၵၢၼ်ႇၼႆႉသမ်ႉ ဢမ်ႇပိုတ်ႇ။ ဢမေႇရိၵၢၼ်ႇၼၼ်ႉဝႃႈ ယွၼ်ႉပိူဝ်ႈဢမ်ႇယုမ်ႇၸႂ်ဢီႇရၢၼ်း။ ပေႃးဝႃႈဢီႇရၢၼ်းႁဵတ်းၸွမ်းၶေႃႈတူၵ်းယွၼ်း တီႈဢမေႇရိၵၢၼ်ႇတူၵ်းယွၼ်းဝႆႉ ဢၼ်ပဵၼ်ယူႇရႄႇၼီႇယမ်ႇ ဢၼ်မီးဝႆႉၼႂ်းမိူင်းဢီႇရၢၼ်း မၼ်းတေမီးယူႇမွၵ်ႈ 400 လူဝ်းၶႃႈၼေႃႈ 400 ၵီႇလူဝ်း။ ၵမ်းၼႆႉ ဢမေႇရိၵၢၼ်ႇၼၼ်ႉဝႃႈ ႁႂ်ႈဢၢပ်ႈပၼ်ဢမေႇရိၵၢၼ်ႇ ၵူၺ်းၵႃႈ ဢီႇရၢၼ်းၵေႃႈ တေဢမ်ႇယွမ်းတီႈၼႆႈၶႃႈၼေႃႈ ယွၼ်ႉပိူဝ်ႈၽိုၼ်ၽူႈၶဵၼ်ၵၼ်။ ၵမ်းၼႆႉ ဢီႇရၢၼ်းသမ်ႉ လၢတ်ႈဝႃႈ တေဢဝ်ၵႂႃႇပၼ်ရတ်ႉသျႃး၊ ၵမ်းၼႆႉ ဢမေႇရိၵၢၼ်ႇၵေႃႈဢမ်ႇယွမ်း၊ တေဢဝ်ၵႂႃႇပၼ်ၶႄႇ ဢမေႇရိၵၢၼ်ႇၵေႃႈဢမ်ႇယွမ်းၶႃႈၼေႃႈ။ ယူႇရႄႇၼီႇယမ်ႇၼႆႉ ႁႂ်ႈဢွၵ်ႇမိူင်းဢီႇရၢၼ်းၵႂႃႇ။ ၵူၺ်းၵႃႈ ဢမေႇရိၵၢၼ်ႇၼၼ်ႉဝႃႈ ပေႃးဢမ်ႇပၼ်ဢမေႇရိၵၢၼ်ႇၵေႃႈ ႁႂ်ႈပၼ်ၽၢႆႇၵုမ်းထိင်း မိူၼ်ၸိူင်ႉၼင်ႇ ၸုမ်းဢၼ်ၵဵဝ်ႇၶွင်ႈလွင်ႈၼိဝ်းၶလီးယႃးၼႃႇၶႃႈၼေႃႈ၊ ႁႂ်ႈၶဝ်ၸိူဝ်းၼႆႉၵေႃႈ တူၺ်းထိုင်ဝႆႉၼေႃႈ၊ IAEA ၶႃႈၼေႃႈ၊ တီႈၸုမ်းတီႈၶဝ်တူၺ်းထိုင်ၼႆႉၶႃႈၼႃႇ။ ပေႃးဝႃႈၶဝ်ၸိူဝ်းၼႆႉတူၺ်းထိုင်ဝႆႉၼႆတႄႉၵေႃႈ ဢမေႇရိၵၢၼ်ႇၼႆႉၵေႃႈ တေဢုၼ်ႇၸႂ်။ ပေႃးဝႃႈၵႂႃႇပၼ်ရတ်ႉသျႃးၵေႃႈ မိူၼ်ၸိူင်ႉၼင်ႇဝႃႈ တေႁဵတ်းႁႂ်ႈရတ်ႉသျႃးၼႆႉ မီး တႃႇတေႁဵတ်းၼိဝ်းၶလီးယႃးလႆႈ ၽိူမ်ႉလႆႈထႅင်ႈၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ယူႇရႄႇၼီႇယမ်ႇၼႆႉ မၼ်းၽွမ်ႉတႃႇတေပဵၼ်ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးယဝ်ႉ။ ၶဝ်သၵတ်းဢွၵ်ႇမႃးၼႃႇၶႃႈၼေႃႈ၊ ၸႅတ်ႈထွင်ဢွၵ်ႇမႃး သၵတ်းဢွၵ်ႇမႃးယဝ်ႉ တႃႇတေပဵၼ်ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးလႆႈ။ ပေႃးၵႂႃႇပၼ်ၶႄႇ ၶႄႇၵေႃႈတေလႆႈၽွၼ်းလီ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇၵေႃႈလၢတ်ႈဝႃႈ တေဢမ်ႇလႆႈပၼ်ၶႄႇ တေဢမ်ႇလႆႈပၼ်ရတ်ႉသျႃး၊ ပေႃးပၼ်ၵေႃႈ ႁႂ်ႈပၼ်ဢၼ်တူၺ်းထိုင်လွင်ႈၼိဝ်းၶလီးယႃးၼေႃႈ၊ ဢၼ်ပဵၼ် မၼ်းတေပဵၼ်ၸုမ်းၼိုင်ႈ ဢၼ်ပဵၼ် တႃႇတေတူၺ်းထိုင်လွင်ႈၼိဝ်းၶလီးယႃးၵူႈမိူင်းၶႃႈၼေႃႈ။ IAEA ၼႆၶႃႈၼေႃႈ၊ IAEA ၼႆ ဢၼ်ၸုမ်းၼႆႉၼႆႉ ပဵၼ်ၵူၼ်းၵေႃႉတူၺ်းဝႆႉ ႁႂ်ႈဢီႇရၢၼ်းၼႆႉ ဢဝ်ပၼ်ၵႂႃႇတၢင်းပုၼ်ႉ။ ၵမ်းၼႆႉ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉၵေႃႈ ပႆႇယွမ်းပၼ်ၶႃႈၼေႃႈ၊ တိုၵ်ႉၵမ်ဝႆႉၼႂ်းမိုဝ်း ၵမ်မၼ်ႈမၼ်ႈဝႆႉ ပႆႇပွႆႇ။ မိူဝ်ႈၸဝ်ႉၼႆႉ ဢမေႇရိၵၢၼ်ႇၼႆႉၵေႃႈ လၢတ်ႈဝႃႈ တေဢဝ်ႁႅင်းသိုၵ်းၼႆႉ ၶဝ်ႈသိမ်းဢဝ်။ ၵူၺ်းၵႃႈ ဢမေႇရိၵၢၼ်ႇၵေႃႈ ဢမ်ႇႁူႉတႄႉတႄႉဝႃႈ မၼ်းယူႇတီႈလႂ်ၼၼ်ႉၶႃႈၼေႃႈ။ ဢမ်ႇႁူႉတႄႉတႄႉ မၼ်းယူႇတီႈလႂ်။ ယွၼ်ႉၼၼ်လႄႈ ၸင်ႇဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ တိုၵ်ႉၶၢင်ႈငၢင်ႈဝႆႉလွင်ႈၼႆႉၼေႃႈ။ ၵမ်းၼႆႉ ပေႃးဝႃႈ ဢီႇရၢၼ်းၼႆႉ ဢမ်ႇယွမ်းပၼ်ယူႇရႄႇၼီႇယမ်ႇ၊ ၵမ်းၼႆႉ ဢီႇရၢၼ်းၼႆႉ ဢမ်ႇယွမ်းပၼ်ယူႇရႄႇၼီႇယမ်ႇသေဢမ်ႇၵႃးၼႆ ဢီႇရၢၼ်းၼႆႉ သမ်ႉဢမ်ႇယွမ်းလႅၵ်ႈၶူင်းသၢင်ႈ ၵၢၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း။ ၵမ်းၼႆႉ ပေႃးဝႃႈမၼ်းပႆႇယွမ်းတီႈၼႆႈၼႆ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ၶဝ်တေပႆႇၸၢင်ႈထွႆပၼ်ပၢင်ႇလၢႆႇႁေႃးမုတ်ႉ။ ပေႃးဝႃႈဢမေႇရိၵၢၼ်ႇၼႆႉ ဢမ်ႇထွႆၵေႃႈ ဢီႇရၢၼ်းၼႆႉၵေႃႈ ၶိုၼ်းဢဝ်ႁႅင်းသိုၵ်းၼႆႉ ၶိုၼ်းၶဝ်ႈၶိုၼ်း။ ပွင်ႇဝႃႈ ဢီႇရၢၼ်းယူႇၽၢႆႇၼႂ်းၼႃႇၼေႃႈ၊ ဢမေႇရိၵၢၼ်ႇယူႇၽၢႆႇၼွၵ်ႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ တင်းၼႂ်းၵမ်ႇၽႃႇၼႆႉ မၼ်းမီးႁိူဝ်းဝႆႉၵူႈတီႈ ၼႂ်းပၢင်ႇလၢႆႇၶွင်လုမ်ႈၾႃႉၼႆႉၶႃႈၼေႃႈ။ ဢမ်ႇဝႃႈတေပဵၼ်ပၢင်ႇလၢႆႇၸၢၼ်းၶႄႇၼႆႉ၊ ဢမ်ႇဝႃႈတေပဵၼ် မႁႃႇသမုတ်ႉဢိၼ်းတီးယႃးၼႆႉ၊ ဢမ်ႇဝႃႈတေပဵၼ်ပၢင်ႇလၢႆႇလႅင်ၼႆႉ၊ ဢမ်ႇဝႃႈတေပဵၼ်ပၢင်ႇလၢႆႇလမ်ၼႆႉ၊ ပၢင်ႇလၢႆႇလမ်ၼႆႉၵေႃႈ တေပဵၼ်တၢင်း သၢႆပွတ်းရတ်ႉသျႃးၶႃႈၼေႃႈ။ ပၢင်ႇလၢႆႇလႅင်ၵေႃႈ သမ်ႉမီးဝႆႉထႅင်ႈ။ ပၢင်ႇလၢႆႇလႅင်ၼႆႉၵေႃႈ တေၸမ်ဝႆႉမိူင်းယေႇမဵၼ်ႇၼၼ်ႉၶႃႈၼေႃႈ။ ၵမ်းၼႆႉ ဢမ်ႇဝႃႈတေပဵၼ် ပၢင်ႇလၢႆႇႁေႃးမုတ်ႉ၊ ဢမ်ႇဝႃႈတေပဵၼ်ပၢင်ႇလၢႆႇဢၼ်တီႈယူႇၸမ်ဢိၼ်ႇတူဝ်ႇၼီးသျႃးၼႆႉၶႃႈၼေႃႈ၊ ၶဝ်ဝႃႈ ၶျွင်ႈၶႅပ်ႈမလႃႇၵႃႇၼႆႉၶႃႈၼေႃႈ။ ဢၼ်ၼၼ်ႉယူႇၸမ်ဢိၼ်ႇတူဝ်ႇၼီးသျႃး ယဝ်ႉၵေႃႈယူႇၸမ်သိင်ႇၵပူဝ်ႇ ယူႇၸမ်မလေးသျႃး။ ဢၼ်ၼၼ်ႉၵေႃႈ တပ်ႉသိုၵ်းဢမေႇရိၵၢၼ်ႇၼႆႉ မၼ်းယူႇဝႆႉၼေႃႈ။ ပေႃးဝႃႈ ဢီႇရၢၼ်းၼႆႉ တေၵႂႃႇၶိုၼ်ႈတႃႈႁိူဝ်းတီႈလႂ်ၵေႃႈ ဢမ်ႇၸၢင်ႈၶိုၼ်ႈၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇၼႆႉ ပႂ်ႉဝႆႉၵူႈတီႈ။ ပေႃးဝႃႈပဵၼ်ႁိူဝ်းဢီႇရၢၼ်း ဢၼ်ၼၼ်ႉၵေႃႈ ထၢင်ႇထိူမ်ဝႃႈ ပဵၼ်တူဝ်တႅၼ်းဢီႇရၢၼ်း ဢမေႇရိၵၢၼ်ႇၼႆႉ တေယွၼ်းၸႅတ်ႈတူၺ်း ၸွင်ႇမၼ်းၸႂ်ႈတူဝ်တႅၼ်းဢီႇရၢၼ်းၼႆႉ။ မၢင်ဢၼ်ၼႆႉ မၢင်ႁိူဝ်းမၢင်လမ်းၼႆႉၵေႃႈ တေဢမ်ႇသႂ်ႇၸွမ်ပိဝ်ဢီႇရၢၼ်းၼႃႇၶႃႈၼေႃႈ။ ပေႃးပဵၼ်ၸွမ်ပိဝ်ဢီႇရၢၼ်းတႄႉ ဢမေႇရိၵၢၼ်ႇ တိုၼ်းတေဢမ်ႇပၼ်ၶၢမ်ႈလႃးလႃး။ ၼႆႉၵေႃႈ ပွင်ႇဝႃႈ ႁဵတ်းႁႂ်ႈ ၶူဝ်းၶွင်ဢၼ်တႃႇတေၶဝ်ႈၸူးမိူင်းဢီႇရၢၼ်းၵေႃႈ ဢမ်ႇၸၢင်ႈၶဝ်ႈ၊ ဢမေႇရိၵၢၼ်ႇၼႆႉ ပိၵ်ႉဝႆႉမူတ်း။ ၵမ်းၼႆႉ ၶူဝ်းၶွင်ဢီႇရၢၼ်း ဢၼ်တေသူင်ႇၶၢႆဢွၵ်ႇၵေႃႈ ဢမ်ႇၸၢင်ႈၶၢႆ။ ႁဵတ်းၼႆသေလႄႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ထုၵ်ႇဢမေႇရိၵၢၼ်ႇၼႆႉ ၸႄႈၶႅင်ႈပႅတ်ႈၼႃႇၶႃႈၼေႃႈ။ ဢၼ်ပဵၼ်ယူးရူပ်ႉၵေႃႈ ဢမ်ႇၸၢင်ႈသိုဝ်ႉ၊ ၵမ်းၼႆႉ တေဢွၵ်ႇမႃးၶၢႆတေႃႇ ၼႂ်းဢေးသျႃးၼႆႉၵေႃႈ ဢမေႇရိၵၢၼ်ႇမႃးဢဝ် မႃးပႂ်ႉႁိူဝ်း ဢဝ်ႁိူဝ်းမႃးပႂ်ႉတၢင်းဝႆႉထႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ဢမ်ႇႁဵတ်းႁႂ်ႈဢီႇရၢၼ်းၼႆႉ ၵႃႉၶၢႆလႆႈၼႆ ပွင်ႇဝႃႈ ဢီႇရၢၼ်းၼၼ်ႉ တေၵႃႈလႆႈယွမ်းဢုပ်ႇၼႃႇ ဢုပ်ႇယဝ်ႉၵေႃႈ တေလႆႈႁဵတ်းၸွမ်းၶႃႈၼေႃႈ။ ၸင်ႇဝႃႈ ဢၼ်တီႈ IRCC တႄႉ ယွၼ်ႉပိူဝ်ႈၶဝ်ပဵၼ်တပ်ႉသိုၵ်းၶႃႈလူးၼေႃႈ တပ်ႉသိုၵ်းတႄႉ ပဵၵ်ႉသမ်ႉဝႃႈ ဢမ်ႇလႆႈၶၢႆၼႆၵေႃႈ ၶဝ်တိုၼ်းယိုတ်းဢဝ်ၶူဝ်းၶွင်ၵူၼ်းမိူင်း ယူႇလႆႈၵိၼ်လႆႈယူႇယဝ်ႉ တွၼ်ႈတႃႇၶဝ်။ ၵူၺ်းၵႃႈ ၵူၼ်းမိူင်းၼႆႉ မၼ်းတေၵိၼ်ႁႅင်းၼႃႇ။ ပေႃးဝႃႈၵူၼ်းမိူင်းၵိၼ်ႁႅင်းၼႃႇ ၵူၼ်းမိူင်းဢမ်ႇမီးတၢင်းလိူၵ်ႈ ၵူၼ်းမိူင်းၵေႃႈတေမႃးလိုပ်ႈလမ်းပႅတ်ႈ ဢၼ်ပဵၼ်တပ်ႉသိုၵ်း IRCC။ ပေႃးဝႃႈၵူၼ်းမိူင်းဢမ်ႇယွမ်းႁပ်ႉၼႆ တပ်ႉသိုၵ်းဢၼ်ၼၼ်ႉၵေႃႈ ဢမ်ႇလႆႈတၢင်းယွမ်းႁပ်ႉ ၵေႃႈၵမ်းလိုၼ်း ယဵၼ်းပဵၼ်ၽူႈၵေႃႇၵၢၼ်ႁၢႆႉၵူၺ်း။ ယွၼ်ႉၼၼ်လႄႈ တွင်းဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၸႂ်ႉလွၵ်းလၢႆးဢၼ်ၼႆႉသေလႄႈ မိပ်ႇငႅၼ်းဝႆႉၶႃႈၼေႃႈ။ ပေႃးၶဝ်မႃးတႅၵ်ႈတူၺ်းၵၼ် ၼႂ်းမိူင်းဢီႇရၢၵ်ႈ လႄႈတင်း ဢီႇရၢၼ်းၼႆႉၶႃႈၼေႃႈ မိူဝ်ႈတၢင်းၼႆႉ ဢမေႇရိၵၢၼ်ႇၼႆႉ တေၵႂႃႇမိူဝ်ႈပီ 2003 ဢမေႇရိၵၢၼ်ႇမိူဝ်ႈၼၼ်ႉၼႆႉ တေပဵၼ်ပရထႃးၼႃးထိပေႃးတီး ၵျွတ်ႉ W ပုတ်ႉၶႃႈၼေႃႈ ဢဝ်ႁႅင်းသိုၵ်းၼႆႉ 300,000 ၵေႃႉ ၶဝ်ႈၵႂႃႇတိုၵ်းသိမ်းဢဝ်မိူင်းဢီႇရၢၵ်ႈၼေႃႈ။ ၵေႃႈတႄႉတႄႉၼႆႉ ၵျွတ်ႉ W ပုတ်ႉၼၼ်ႉ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ ႁႂ်ႈသတၢမ်ႇ ႁုၼ်းသဵၼ်ႇ ဢၼ်ပဵၼ်ၽူႈၼမ်းၶွင်ဢီႇရၢၵ်ႈၼၼ်ႉ ပၢႆႈဢွၵ်ႇၼွၵ်ႈမိူင်း ယႃႇပေယူႇၼႂ်းမိူင်းဢီႇရၢၼ်း ယႃႇပေယူႇၼႂ်းမိူင်းဢီႇရၢၵ်ႈ။ ၵူၺ်းၵႃႈဝႃႈ သတၢမ်ႇ ႁုၼ်းသဵၼ်ႇ ထႅင်ႈမိူဝ်ႈၽွင်းယၢမ်းၼၼ်ႉၼႆႉ ဢမ်ႇယွမ်းသေၵေႃႈ ႁၢင်ႈႁႅင်းသိုၵ်းႁပ်ႉမိုဝ်းဢမေႇရိၵၢၼ်ႇ။ ပေႃးဝႃႈ ၵျွတ်ႉ W ပုတ်ႉ ပိုၼ်ၽၢဝ်ႇပဵၼ်တၢင်းၵၢၼ်ယဝ်ႉၼႆ ထႅင်ႈၶၢဝ်းတၢင်း 2 ဝၼ်းၼႆ ၵျွတ်ႉ W ပုတ်ႉၵေႃႈ သင်ႇႁႅင်းသိုၵ်းၼႆႉ 300,000 ၵေႃႉ ၶဝ်ႈၵႂႃႇတိုၵ်းသႂ်ႇၼႂ်းမိူင်းဢီႇရၢၵ်ႈ ယဝ်ႉၵေႃႈ ႁိဝ်ႈဢဝ်သတၢမ်ႇ ႁုၼ်းသဵၼ်ႇ ဢွၵ်ႇမႃးၼေႃႈ။ ဢၼ်ၼၼ်ႉၵေႃႈ သတၢမ်ႇ ႁုၼ်းသဵၼ်ႇၵေႃႈ တၢႆၵႂႃႇ။ ဢၼ်ၼၼ်ႉ ၶဝ်ယူႇၼႂ်းတႅင်းၶႃႈၼေႃႈ။ ဢၼ်ၼၼ်ႉတႄႉ ဢမေႇရိၵၢၼ်ႇၼႆႉ ႁႅင်းသိုၵ်းၶိုၼ်ႈၼိူဝ်လိၼ် ယဝ်ႉၵေႃႈ ၶဝ်ႈၼႂ်းမိူင်းဢီႇရၢၵ်ႈသေလႄႈ တေႃႇသူႈ တေႃႇထိုင်ဢီႇရၢၵ်ႈၼႆႉ ပေႃးလူမ်ႉၸူမ်ၵႂႃႇ။ မိူဝ်ႈလဵဝ်ၵေႃႈ ဢမေႇရိၵၢၼ်ႇ တိုၵ်ႉတင်ႈတပ်ႉသိုၵ်းဝႆႉ ၼႂ်းမိူင်းဢီႇရၢၵ်ႈၶႃႈၼေႃႈ။ ၼႂ်းဢီႇရၢၼ်းၼႆႉၵေႃႈ ႁႅင်းၼႂ်းဢမေႇရိၵၢၼ်ႇၼႆႉ ဢမ်ႇၸႂ်ႈႁႅင်းသိုၵ်းၶဝ်တီႈၼႆႈလႃႇၼႆ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ ပဝ်ႉမၢႆသုင်သုတ်းၼၼ်ႉ ဢမ်ႇၸႂ်ႈၶႂ်ႈႁႂ်ႈဢီႇရၢၼ်းၼႆႉ လူမ်ႉၵူၼ်ႇပင်း ၵူၺ်းၵႃႈ ၶႂ်ႈႁႂ်ႈဢီႇရၢၼ်းၼႆႉ ၶဝ်ႈမႃးၵိူင်းယူႇၽၢႆႇဢမေႇရိၵၢၼ်ႇ။ ယွၼ်ႉၼၼ်လႄႈ ၸင်ႇဝႃႈ ဢမေႇရိၵၢၼ်ႇၼႆႉ မိပ်ႇႁႅတ်ႉဝႆႉၵူႈၽၢႆႇ ၸိူင်ႉၼၼ်ၵူၺ်း။ ဢမ်ႇၸႂ်ႈႁႅင်းသိုၵ်း ပေႃးၸႂ်ႉႁႅင်းသိုၵ်းၶဝ်တီႈၼႆႈၼႆႉ တေလႆႈၸႂ်ႉႁူဝ်သႅၼ်ၵေႃႉမၼ်းၶႃႈၼေႃႈ။ ပေႃးဝႃႈ တႃႇတေသိမ်းမိူင်းဢီႇရၢၼ်းၼၼ်ႉ ဢမ်ႇၸႂ်ႈငၢႆႈ။ ယွၼ်ႉပိူဝ်ႈ မိူင်းဢီႇရၢၼ်းၼႆႉ တေဢမ်ႇမိူၼ်ဢီႇရၢၵ်ႈၶႃႈၼေႃႈ။ မၼ်းပဵၼ်မိူင်းမၢၵ်ႇႁိၼ်မၢၵ်ႇၽႃ မၼ်းတေမီးလုၵ်ႈလွႆလဵၵ်ႉလဵၵ်ႉလွၵ်ႉလွၵ်ႉ ၵႂႃႇယူႇဝႆႉ လွမ်ႉႁွပ်ႈဝႆႉၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေႁဵတ်းႁႂ်ႈတပ်ႉသိုၵ်း IRCC ၼႆႉ ယူႇၸိူင်ႉၼၼ်သေလႄႈ တေႃႇသူႈတေႃႇဢမေႇရိၵၢၼ်ႇ တေႁဵတ်းႁႂ်ႈဢမေႇရိၵၢၼ်ႇၼႆႉ မီးလွင်ႈလူႉသုမ်းသိုၵ်းၼမ်။ သင်ဝႃႈ ၽႅၼ်ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၼႆႉ ပေႃးႁဝ်းမႃးတူၺ်းၼႆ လႆႈဝႃႈမၼ်း လႆႈဝႃႈၶႅမ်ႉ ၶႅမ်ႉၸိူင်ႉႁိုဝ်လႃႇၼႆ မၼ်းဢဝ်ႁႅင်းသိုၵ်းၶဝ်ႈၼႂ်းမိူင်းဢီႇရၢၼ်း